တႆးၵေႃႉၶဝ် ၸိူဝ်းလႆႈၼႆၶႃႈၼေႃႈ၊ ၸိူဝ်းလႆႈၸေႃႇၵျီႇၼၼ်ႉၶႃႈ၊ ဢေႃႈ ၸိူဝ်းလႆႈယူႇၼီႇၶူတ်ႉၼၼ်ႉၶႃႈၼႃႈ။ ပေႃးဝႃႈပိူၼ်ႈတႅမ်ႈၸေႃႇၵျီႇမႃးၸူးႁဝ်း တေႁဵတ်းၸိူင်ႉႁိုဝ် ပေႃးၼႆၸိုင်ၼႆႉ ႁဝ်းၶႃႈဢမ်ႇပွင်ႇလိၵ်ႈပိူၼ်ႈၼႆ ၼၼ်ႉၶႃႈၼႃႈ။ မၼ်းတေပဵၼ်ၼၼ်ႉၶႃႈ ဢၼ်တႅမ်ႈမႃးတႄႉ မၼ်းတေပဵၼ်လိၵ်ႈၸေႃႇၵျီႇၶႃႈၼႃႈ၊ ၶႃႈတေဢမ်ႇပွင်ႇၶႃႈ။ ၵူၺ်းၵႃႈဝႃႈ ပေႃးၶႂ်ႈမၼ်းပွင်ႇၼႆ တေႁဵတ်းၸိူင်ႉႁိုဝ်ၼႆၶႃႈၼႃႈ။ တၢင်းၼိူဝ်ၼႆႉပဵၼ်လိၵ်ႈယူႇၼီႇၶူတ်ႉ၊ တၢင်းတႂ်ႈၼႆႉပဵၼ်ၸေႃႇၵျီႇၶႃႈ။ ၵေႃႈၼႆၵေႃႈ တေၵွပ်ႉပီႇဢဝ်လိၵ်ႈဢၼ်ႁဝ်းဢမ်ႇပွင်ႇၼၼ်ႉၶႃႈၼႃႈ။ ႁဝ်းၶႃႈတေၵွပ်ႉပီႇဢဝ်လိၵ်ႈဢၼ်ႁဝ်းဢမ်ႇပွင်ႇၼႆႉ ယဝ်ႉၵေႃႈ တဵၵ်းသႂ်ႇၵွပ်ႉပီႇၶႃႈ။ ပေႃးတဵၵ်းၵွပ်ႉပီႇယဝ်ႉၵေႃႈ ႁဝ်းၶႃႈမႃးၶဝ်ႈၼႂ်းဢႅပ်ႉၼၼ်ႉၶႃႈၼႃႈ။ ပေႃးၶဝ်ႈၼႂ်းဢႅပ်ႉၼႆႉ ႁဝ်းၶႃႈတေဢဝ်ဢၼ်ႁဝ်းၵွပ်ႉပီႇမႃးမိူဝ်ႈၵႆႈၼၼ်ႉ မႃးၽတ်းသႂ်ႇၶႃႈ FAST ၼႆႉၶႃႈၼႃႈ။ တႆးၵေႃႉၶဝ် ဢဝ်မိုဝ်းၸုမ်းသႂ်ႇႁိုင်ၵမ်းၶႃႈ။ ယဝ်ႉၵေႃႈ တေဢွၵ်ႇမႃးတၢင်းၼိူဝ်ၼႆႉၼႆၶႃႈၼႃႈ။ သင်တႆးၵေႃႉၶဝ်ၸႂ်ႉ ၶႄႇၶီးပွတ်ႉၼႆၵေႃႈ ဢမ်ႇတလူဝ်ႇယဝ်ႉၸႂ်ၶႃႈ။ တဵၵ်းသႂ်ႇတီႈႁၢင်ႈလူဝ်ႇၵူဝ်ႇၶႄႇၼႆႉၶႃႈၼႃႈ။ ယဝ်ႉၵေႃႈ တဵၵ်းသႂ်ႇတီႈၼႆႈၶႃႈ မၼ်းတေႁၼ်ၵမ်းလဵဝ်ၶႃႈ။ တဵၵ်းသႂ်ႇတီႈၼႆႈ တူဝ်လိၵ်ႈမၼ်းၵေႃႈ ပႆႇပွင်ႇၼင်ႇၵဝ်ႇ။ ၵူၺ်းၵႃႈဝႃႈ ၵမ်းၼႆႉသမ်ႉ ႁဝ်းၶႃႈတေလႆႈၸိူင်ႉႁိုဝ် ပေႃးၼႆၸိုင်ၼႆႉ ႁဝ်းၶႃႈတေလႆႈမႃး ႁဝ်းၶႃႈတေလႆႈႁူႉၵၼ်ၼေႃႈ ဝႃႈႁဝ်းၼႂ်းၾူၼ်းၼႆႉ မၼ်းၸႂ်ႉၸေႃႇၵျီႇ ယူႇၼီႇၶူတ်ႉႁဝ်းၼႆႉ။ တူဝ်ၼႆႉတႄႉၵေႃႈ ၶႃႈၸႂ်ႉဝႆႉ ယူႇၼီႇၶူတ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ တီႈၼႆႈမၼ်းတေၸဝ်ႈၶႃႈ ၵွပ်ႉပီႇဢဝ်သွင်ဢၼ်ၼႆၶႃႈၼေႃႈ။ ႁဝ်းၶႃႈၸႂ်ႉၾူၼ်းလႄႈၶႃႈ။ မိူၼ်ၸိူင်ႉၼင်ႇဝႃႈ ၼႂ်းၾူၼ်းၶႃႈၼႆႉ လႆႈယူႇၼီႇၶူတ်ႉၼႆၵေႃႈ ၶႃႈတေၵွပ်ႉပီႇဢဝ်ယူႇၼီႇၶူတ်ႉၶႃႈ။ ပေႃးၵွပ်ႉပီႇယူႇၼီႇၶူတ်ႉယဝ်ႉၼႆၵေႃႈ ႁဝ်းၶႃႈၶဝ်ႈၼႂ်းဢၼ်တႅမ်ႈလိၵ်ႈသေတီႈတီႈၼႆႉ ၼၼ်ႉၵေႃႈ ၼႂ်းမႅတ်ႉသဵၼ်ႇၵျႃႇသေတီႈတီႈၼႆၶႃႈၼေႃႈ။ ပေႃးဝႃႈၶဝ်ႈပွင်ႇလိၵ်ႈ ဢၼ်ထႅဝ်ၼႆႉၶႃႈၼႃႈ ထႅဝ်ၼႆႉၶႃႈ ထႅဝ်လိၵ်ႈထႅဝ်ၼႆႉၶႃႈၼႃႈ ၵွပ်ႉပီႇဢဝ် ၶိုၼ်းၵွပ်ႉပီႇဢဝ် ၶိုၼ်းၵွပ်ႉပီႇဢဝ် ဢၼ်ပဵၼ်ယူႇၼီႇၶူတ်ႉၼႆႉ ၶိုၼ်းမႃးပွႆႇၼႆၶႃႈၼေႃႈ။ ၵေႃႈၼႆၵေႃႈ ႁဝ်းၶႃႈမႃးတဵၵ်းၾၢတ်ႉ ဢၼ်ႁဝ်းၶႃႈၵွပ်ႉပီႇၼၼ်ႉၶႃႈၼႃႈ။ ယဝ်ႉၵေႃႈ လိၵ်ႈမၼ်းတေပီႇဢွၵ်ႇၶႃႈ ၼႆၶႃႈၼႃႈ။ မၼ်းတေပီႇ ႁဝ်းၶႃႈတေႁူႉတီႈပွင်ႇၵႂႃႇၶႃႈ။ တီႈၼႆႈသမ်ႉမီးၾွၼ်ႉလီသင်ထႅင်ႈ ပေႃးၼႆၸိုင်ၼႆ မိူၼ်ၸိူင်ႉၼႆ တႆးၵေႃႉၶဝ်ၶႂ်ႈႁၼ်ၶႃႈၼေႃႈ။ ၸိူဝ်းတႅမ်ႈတၢင်းႁူႉတၢင်းႁၼ် ဝႃႈလွင်ႈပၢႆးယူႇလီ ဝႃႈႁၼ်တႅမ်ႈတၢင်ႇၼိူဝ်ယူႇထုပ်ႉ ၼိူဝ်ယူႇထုပ်ႉ ၸႂ်ႈၶႃႈ ၼိူဝ်ၾဵတ်ႉပုၵ်ႉၶႃႈၼႃႈ ႁၼ်တႅမ်ႈတၢင်ႇၶိုၼ်းၼၼ်ႉ မၢင်ၸိူဝ်းတႅမ်ႈလိၵ်ႈၸေႃႇၵျီႇယူႇၼီႇၶူတ်ႉၶႃႈ။ ၵူၺ်းၵႃႈဝႃႈ တႆးၵေႃႉၶဝ်ၵႆႉၼႆၶႃႈၼေႃႈ ၼမ်ႉၸႂ်တႆးၵေႃႉၶဝ်ၶႅမ်ႉ။ ၵူၺ်းၵႃႈဝႃႈ သင်ၶႂ်ႈတႅမ်ႈၵမ်းလဵဝ် ႁႂ်ႈမၼ်းယၢဝ်းၼေႃႈ သွၼ်ၼႆၵေႃႈ တႆးၵေႃႉၶဝ်တႅမ်ႈလိၵ်ႈဢၼ်ယၢဝ်းယၢဝ်းၼၼ်ႉၶႃႈ တႅမ်ႈလိၵ်ႈယၢဝ်းယၢဝ်းၼၼ်ႉ ဢၼ်လိၵ်ႈဢၼ်ႁဝ်းၶႃႈတႅမ်ႈယၢဝ်းယၢဝ်းၼၼ်ႉၶႃႈ လွင်ႈသင်ၵေႃႈယဝ်ႉ တႅမ်ႈယၢဝ်းယၢဝ်းၼၼ်ႉ မႃးပွႆႇသႂ်ႇၼၼ်ႉၼႆၶႃႈ။ ပေႃးပွႆႇသႂ်ႇၼၼ်ႉၼႆယဝ်ႉၵေႃႈ ႁဝ်းၶႃႈတဵၵ်းၵွပ်ႉပီႇယူႇၼီႇၶူတ်ႉလႄႈ ၵွပ်ႉပီႇၸေႃႇၵျီႇ ၵွပ်ႉပွႆႇၼႂ်းၼူတ်ႉပုၵ်ႉႁဝ်း ယဝ်ႉၵေႃႈ ၵွပ်ႉပီႇဢဝ်ၼမ်ႉဢေႃႈႁႄႉ ၶိုၼ်းၵႂႃႇပွႆႇၼိူဝ်ယူႇထုပ်ႉ ၾဵတ်ႉပုၵ်ႉ ဢမ်ႇဝႃႈၼႆၶႃႈ မၼ်းတေလႆႈ ပိူၼ်ႈတေတူၺ်းႁၼ်ၼႆၶႃႈ။ ၸိူဝ်းၸႂ်ႉယူႇၼီႇၶူတ်ႉၵေႃႈ တေႁၼ်ယူႇၼီႇၶူတ်ႉ၊ ၸိူဝ်းၸႂ်ႉၸေႃႇၵျီႇၵေႃႈ တေႁၼ်ၸေႃႇၵျီႇၼႆ မၼ်းမီးၽွၼ်းလီၼႃႇၼေႃႈ တင်းလၢႆၶႃႈ။ ပေႃးတႆးၵေႃႉၶဝ်မေႃၸႂ်ႉဢႅပ်ႉၼႆၶႃႈၼႃႇ။ ယဝ်ႉၵေႃႈ တႆးၵေႃႉၶဝ် ပိူၼ်ႈၸိူင်ႉၼင်ႇဝႃႈ မၼ်းတႅမ်ႈမႃးၸူးႁဝ်း ယူႇၼီႇၶူတ်ႉ ဢမ်ႇဝႃႈ ၸေႃႇၵျီႇ ဢမ်ႇဝႃႈၼေႃႈ ႁဝ်းၶႃႈ ၸိူင်ႉၼႆၶႃႈၼႃႇ။ မၼ်းဝႃႈၶႃႈ တႅမ်ႈမႃးလိၵ်ႈတႆးယူႇၼႆႉ လိၵ်ႈတႆးယူႇၼီႇၶူတ်ႉ ၸေႃႇၵျီႇ ဢမ်ႇဝႃႈ ႁဝ်းၶႃႈတဵၵ်းၵွပ်ႉပီႇဢဝ်ၼႆၶႃႈၼႃႇ။ ႁဝ်းၶႃႈတဵၵ်းဢဝ်ၵွပ်ႉပီႇဢဝ် သင်ႁဝ်းၶႃႈဢမ်ႇပွင်ႇ ပေႃးဝႃႈတဵၵ်းၵွပ်ႉပီႇဢဝ်ယဝ်ႉ ႁဝ်းၶႃႈမႃးပွႆႇၼႂ်းၼႆႉ ၼႆႉပဵၼ်လၢႆးၶိုၵ်ႉၶႅပ်းဢၼ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶႂ်ႈလႆႈၶႅပ်းႁၢင်ႈမၼ်းၼႆၵေႃႈ ၶႂ်ႈသိပ်းၼႆၵေႃႈလႆႈၶႃႈၼေႃႈ။ ပေႃးၶႃႈၶႂ်ႈလႆႈၶႅပ်းႁၢင်ႈမၼ်းၵေႃႈ တေတဵၵ်းၶႅပ်းႁၢင်ႈၼႆၶႃႈၼႃႇ။ ႁဝ်းၶႃႈတဵၵ်းသႂ်ႇၶႅပ်းႁၢင်ႈၼႆၼႆၵေႃႈ တဵၵ်းသႂ်ႇဢၼ်ဝႃႈ သဵပ်ႉ ၼႆၶႃႈၼေႃႈ၊ SAVE သဵပ်ႉ ၼႆၶႃႈ။ ႁဝ်းၶႃႈတဵၵ်းသႂ်ႇတီႈၼႆႈ။ ပေႃးတဵၵ်းသႂ်ႇၸိူင်ႉၼႆယဝ်ႉၼႆ မၼ်းတေ သဵပ်ႉ ဢိၼ်ႇမိတ်ႉ ၼႆၵေႃႈ ႁဝ်းၶႃႈၶဝ်ႈၼႂ်းဢၼ်တူၺ်းၶႅပ်းႁၢင်ႈၼႆၶႃႈၼေႃႈ၊ မၼ်းတေဢွၵ်ႇမႃးၶႃႈ။ ၼႆႉၵေႃႈ ဢမ်ႇၸႂ်ႈၼႆၶႃႈၼႃႇ။ တီႈၼႆႈၶႃႈၼႃႇ ၼႃႇၶႃႈ သိပ်းမိူဝ်ႈၵႆႈၼႆႉ ၼႆႉၵေႃႈ ဢမ်ႇၸႂ်ႈ တေပဵၼ်ဢၼ် ၼႆႉၶႃႈၼႃႇ တေပဵၼ်ၼႆႉၶႃႈ မႂ်ႇသုင်တႆးၵေႃႉၼႆၶႃႈ ဢၼ်တႅမ်ႈမႃးၼႆႉ မၼ်းၵေႃႈတေပဵၼ်လိၵ်ႈတီႈၼႆႈၼႆၶႃႈၼေႃႈ။ ႁဝ်းၶႃႈ သိပ်းၶႅပ်းႁၢင်ႈမၼ်းသေ ၵႂႃႇသူင်ႇပိူၼ်ႈၵေႃႈလႆႈ။ ၶႂ်ႈၵွပ်ႉပီႇဢဝ် ႁႂ်ႈမၼ်းပဵၼ်ယူႇၼီႇၶူတ်ႉ ၶႂ်ႈၵွပ်ႉပီႇဢဝ် ႁႂ်ႈမၼ်းပဵၼ်ၸေႃႇၵျီႇၼႆၵေႃႈ မီးတီႈၵၢင်ၸႂ်တႆးၵေႃႉၶဝ်ဝႆႉၶႃႈ။ ႁဝ်းၶႃႈ တွၼ်ႈတႃႇလၢႆးၼႆႉၵေႃႈ တေမီးၽွၼ်းလီ ၸိူဝ်းဢၼ်ဢမ်ႇလႆႈၼၼ်ႉၶႃႈၼႃႇ၊ ၸိူဝ်းဢၼ်လႆႈၸေႃႇၵျီႇ သမ်ႉလႆႈယူႇၼီႇၶူတ်ႉ၊ ၸိူဝ်းဢၼ်လႆႈယူႇၼီႇၶူတ်ႉ သမ်ႉလႆႈၸေႃႇၵျီႇၼၼ်ႉၼႆ တေမီးၽွၼ်းလီ။ သင်တႆးၵေႃႉၶဝ်လႆႈၸႂ်ၼႆၵေႃႈ ယႃႇပေလိုမ်းသျႄးပၼ်တႆးၵေႃႉတၢင်ႇၵေႃႉ ႁႂ်ႈလႆႈႁူႉၸွမ်းၵၼ်ၼႆၶႃႈၼေႃႈ။ ႁႂ်ႈပၼ်ႁႃမၼ်းပေႃးတေငၢႆႈ တွၼ်ႈတႃႇႁဝ်း ၶွပ်ႈၸႂ်တင်းမူတ်းတင်းသဵင်ႈၶႃႈ။